ႁႃႇၼုမၢၼ်ႇ လႆႈၶိုၼ်ႈဢုပ်ႉပိူင်ႇမိူင်းၵုင်းဢယုတ်ႉထယႃး တေပဵၼ်ၸိူင်ႉႁိုဝ်မႃး။ မိူဝ်ႈဢၼ်ပၢင်တိုၵ်းသုတ်းသဵင်ႈ လႄႈ ဢၼ်ပဵၼ်ၵူၼ်းလႄႈတင်းယၵ်ႉၵေႃႈ ၸင်ႇလႆႈမုင်ႈၼႃႈပွၵ်ႈမိူဝ်းၶိုၼ်းတီႈမိူင်းၵုင်းဢယုတ်ႉထယႃး လႄႈ ဢီႈသင်တေပႂ်ႉၶဝ်ယူႇၸွမ်းတၢင်း လႄႈ မိူင်းၵုင်းလူင်ၵႃႇ ၽၢႆႇတႂ်ႈၵၢၼ်ဢုပ်ႉပိူင်ႇၶွင်ၽီၽဵၵ်ႈ တေၵတ်းယဵၼ်ယၢဝ်းၼၢၼ်းႁိုင်ၵႃႈႁိုဝ် လႄႈ ႁဝ်းမႃးႁပ်ႉထွမ်ႇၸွမ်းၵၼ်ၼႂ်းဢပုမ်ႇရႃႇမၵဵၼ် တွၼ်ႈထီႉ 26 တီႈတႄႇၵိူတ်ႇမိူင်းလိင်း လႄႈ ႁႃႇၼုမၢၼ်ႇ ၶိုၼ်ႈဢုပ်ႉပိူင်ႇၵုင်းဢယုတ်ႉထယႃး။ ၼိူဝ်သဵၼ်ႈတၢင်းလုၵ်ႉဢဝ်ၵုင်းလူင်ၵႃႇ ပွၵ်ႈမိူဝ်းၶိုၼ်းတီႈမိူင်းၵုင်းသီဢယုတ်ႉထယႃး ဢၼ်ပဵၼ်ပလၢႆႇၵၼ်ႇ ဢၼ်ပဵၼ်လုၵ်ႈၸၢႆးၶွင်ထူတ်ႉသၵၼ်ႇ လႄႈ ၼၢင်းၵႃႇလဢၵ်ႉၶီႇ ၸင်ႇလႆႈၸွမ်းလင်ၽြႃးရၢမ်းသေ ပႆသဵင်လင်မႃးၸွမ်း လႄႈ သဵင်တိၼ်ၶွင်ပလၢႆႇၵၼ်ႇၼၼ်ႉၵေႃႈ ၸင်ႇလႆႈလင်ၵႂႃႇထိုင်တီႈလိုဝ်ႈသဝ်းၶွင်ၽြႃးရၢမ်း။ မိူဝ်ႈဢၼ်ၽြႃးရၢမ်းလႄႈတင်းသိုၵ်းႁၢၼ်မၼ်းလႆႈငိၼ်းၵေႃႈ ၸင်ႇလႆႈသင်ႇႁႂ်ႈၽီၽဵၵ်ႈၼႆႉ ၼပ်ႉတွၵ်ႇတူၺ်းသေ ၵမ်းၼၼ်ႉ ၽီၽဵၵ်ႈၵေႃႈ ၸင်ႇလႆႈၼပ်ႉတွၵ်ႇႁၼ်ဝႃႈ ဢၼ်ပဵၼ်ပလၢႆႇၵၼ်ႇ လုၵ်ႈၸၢႆးၶွင်ထူတ်ႉသၵၼ်ႇ ထႅင်ႈၵေႃႉၼိုင်ႈၼၼ်ႉ တိုၵ်ႉၸွမ်းမႃး။ ၵွပ်ႈပိူဝ်ႈဝႃႈ ပလၢႆႇၵၼ်ႇၼႆႉ ယၢမ်ႈၸုပ်ႉတူဝ်မၼ်းၼႂ်းၼမ်ႉဝၢၼ်ႉသေ ႁဵတ်းႁႂ်ႈတူဝ်မၼ်းၼႆႉ မိုတ်ႈလႄႈၶၢမ်ႇတေႃႇဢၼ်ပဵၼ်ၶိူင်ႈယိပ်းတၢင်းလူင်။ ၵူၺ်းၵႃႈ ယႃႇပေဝူၼ်ႉၼမ် ၵွပ်ႈပိူဝ်ႈဝႃႈ ပလၢႆႇၵၼ်ႇၼႆႉ ၵမ်ႇၸတႃႇတေသုတ်းသဵင်ႈ ၵွပ်ႈပိူဝ်ႈႁႃႇၼုမၢၼ်ႇ တေလႆႈပဵၼ်ၵူၼ်းၶႃႈႁႅမ်မၼ်းၼႆသေ မိူဝ်ႈဢၼ်ႁႃႇၼုမၢၼ်ႇ လႆႈငိၼ်းၸိူင်ႉၼင်ႇၼၼ်ၵေႃႈ ၸင်ႇလႆႈယွမ်းႁပ်ႉဢဝ်ပုၼ်ႈၽွၼ်းဢၼ်ၼႆႉသေ ပႂ်ႉၵႂႃႇၶပ်းၶိုင် ဢၼ်ပဵၼ်ၽီယၵ်ႉပလၢႆႇၵၼ်ႇၼၼ်ႉ ၵမ်းလဵဝ်သေ လႄႈ မိူဝ်ႈမႃးထိုင်သႂ်ႇတီႈၼွင်ၼမ်ႉတီႈၼိုင်ႈၼႆႉၵေႃႈ ဢၼ်ပဵၼ်လိင်းၽိူၵ်ႇႁႃႇၼုမၢၼ်ႇၵေႃႈ ၸင်ႇလႆႈပွမ်တူဝ်ႁဵတ်းပဵၼ်ၵႂၢႆးၽိူၵ်ႇတူဝ်ၼိုင်ႈသေ လူင်းၵႂႃႇၼွၼ်းၶမ်ဝႆႉယူႇတီႈၼႂ်းၵႄႈဢုင်။ လႄႈ မိူဝ်ႈဢၼ်ႁႃႇၼုမၢၼ်ႇ ပွမ်တူဝ်ႁဵတ်းပဵၼ်ၵႂၢႆးၽိူၵ်ႇသေ ၼွၼ်းပႂ်ႉယူႇၼၼ်ႉၵေႃႈ ဢၼ်ပဵၼ်ယၵ်ႉပလၢႆႇၵၼ်ႇၵေႃႈ ၸင်ႇလႆႈမႃးသဵၼ်ႈတၢင်းၼႆႉသေ မႃးထၢမ်ၵႂၢႆးၽိူၵ်ႇတူဝ်ၼႆႉဝႃႈ ၸွင်ႇႁၼ်ၸုမ်းၵူၼ်းဢွၼ်ၵၼ်ဢွၵ်ႇၶၢဝ်းတၢင်းၵႂႃႇတၢင်းသဵၼ်ႈၼႆႉယူႇႁိုဝ်။ ၵူၺ်းၵႃႈဝႃႈ ဢၼ်ပဵၼ်ၵႂၢႆးၽိူၵ်ႇႁႃႇၼုမၢၼ်ႇၼၼ်ႉၵေႃႈ ၸင်ႇလႆႈတွပ်ႇတီႈပလၢႆႇၵၼ်ႇဝႃႈ သင်ၸိူင်ႉဝႃႈ ၶႂ်ႈႁူႉၵႂၢမ်းတွပ်ႇ ပေႃးဢၼ်ၼႆၸိုင် ႁႂ်ႈမႃးႁွပ်ႇဢဝ်မၼ်းဢွၵ်ႇၵႂႃႇတီႈၼႂ်းဢုင်ၼႆႉသေၵွၼ်ႇ။ ၵမ်းၼၼ်ႉ ဢၼ်ပဵၼ်ယၵ်ႉပလၢႆႇၵၼ်ႇၵေႃႈ ၸင်ႇလႆႈလူင်းၵႂႃႇႁွပ်ႇဢဝ် ပုၼ်ႈတႃႇတေယုၵ်ႉဢဝ်ၵႂၢႆးၽိူၵ်ႇတူဝ်ၼႆႉ ဢွၵ်ႇၵႂႃႇတီႈၼႂ်းၵႄႈဢုင်လူင်ၼႆႉ။ ၵူၺ်းၵႃႈ ဢၼ်ပဵၼ်လိင်းၽိူၵ်ႇႁႃႇၼုမၢၼ်ႇၵေႃႈ ၸႂ်ႉတင်းၼမ်ႉၵတ်ႉမၼ်းသေ ႁဵတ်းႁႂ်ႈတူဝ်မၼ်းၼႆႉ ၼၵ်းလူင်းႁႅင်း လႄႈ ဢၼ်ပဵၼ်ၽီယၵ်ႉပလၢႆႇၵၼ်ႇၼၼ်ႉၵေႃႈ ဢမ်ႇယုၵ်ႉပေႉလႆႈလႃးလႃး ထိုင်တီႈႁဵတ်းႁႂ်ႈတူဝ်မၼ်းသမ်ႉ ပေႃးပဵၼ်ၵူမ်ႇပဵၼ်ဢုင်လူင်ၵႂႃႇမူတ်းသေ လႄႈ ၼႂ်းၶၢဝ်းယၢမ်းၼၼ်ႉ ဢၼ်ပဵၼ်ၵႂၢႆးၽိူၵ်ႇႁႃႇၼုမၢၼ်ႇၵေႃႈ ၸင်ႇဝႃႈ ၵႂႃႇသုၵ်ႈၼိူဝ်ႉလၢင်ႉတူဝ်သေ ၸင်ႇၵွႆႈမႃးၸၢမ်းယုၵ်ႉတူၺ်းထႅင်ႈၵမ်းၼိုင်ႈလႄႈ ယူဝ်ႇၶေးၸၢင်ႈလႆႈၼႆသေ ၵမ်းၼၼ်ႉ ဢၼ်ပဵၼ်ယၵ်ႉပလၢႆႇၵၼ်ႇၵေႃႈ ၸင်ႇလႆႈၵႂႃႇဢၢပ်ႇၼမ်ႉလၢင်ႉတူဝ်ၶိင်းမၼ်းယဝ်ႉသေ ၸင်ႇလႆႈပွၵ်ႈမႃးၶိုၼ်း လႄႈ ပွၵ်ႈၼႆႉ ဢၼ်ပဵၼ်လိင်းၽိူၵ်ႇႁႃႇၼုမၢၼ်ႇၵေႃႈ ယွမ်းႁႂ်ႈဢၼ်ပဵၼ်ယၵ်ႉပလၢႆႇၵၼ်ႇၼၼ်ႉ ႁွပ်ႇဢဝ်မၼ်းၶိုၼ်ႈပူၼ်ႉတီႈၼႂ်းဢုင်ၼႆႉသေ ၵမ်းၼၼ်ႉၵေႃႈ ဢၼ်ပဵၼ်ၽီယၵ်ႉပလၢႆႇၵၼ်ႇၵေႃႈ ၸင်ႇလႆႈထၢမ်ဝႃႈ ၸွင်ႇႁၼ်ၵူၼ်းမႃး။ ၵႂၢႆးၽိူၵ်ႇႁႃႇၼုမၢၼ်ႇၵေႃႈ ယင်းတိုၵ်ႉလၢတ်ႈဝႃႈ ၸွင်ႇႁူႉႁိုဝ်ဝႃႈ ၽြႃးရၢမ်းၼႆႉ ပဵၼ်ၽႂ်မႃးၵိူတ်ႇပဵၼ်၊ မၼ်းပဵၼ်ၽြႃးၼႃးလၢႆးလူင်းမႃးၵိူတ်ႇပဵၼ်၊ ယႃႇပေၶႂ်ႈၶေႉၶဵင်ႇၵၼ်တင်းမၼ်းလႃးလႃးၼႆသေ ၵူၺ်းၵႃႈ ဢၼ်ပဵၼ်ၽီယၵ်ႉပလၢႆႇၵၼ်ႇၵေႃႈ ယင်းဢမ်ႇပႆႇၶႂ်ႈယုမ်ႇ။ ၵမ်းၼၼ်ႉ ဢၼ်ပဵၼ်ၵႂၢႆးၽိူၵ်ႇႁႃႇၼုမၢၼ်ႇ ၸင်ႇဝႃႈ ပေႃးဝႃႈဢၼ်ၶေႉၶဵင်ႇၵၼ်တင်းၽြႃးရၢမ်း ပေႃးဝႃႈၼႆၸိုင် မႃးၶေႉၶဵင်ႇၵၼ်တင်းၵႂၢႆးထဝ်ႈထဝ်ႈ ၸိူင်ႉၼင်ႇႁဝ်းၼႆႉသေၵွၼ်ႇၼႆသေ မိူဝ်ႈယၢမ်းၼင်ႇၼၼ် ဢၼ်ပဵၼ်ယၵ်ႉပလၢႆႇၵၼ်ႇ လႆႈငိၼ်းၵေႃႈ ၸင်ႇလႆႈၸႂ်လမ်ၼႃႇ မိူဝ်ႈလႆႈႁၼ်ၵႂၢႆးၽိူၵ်ႇတူဝ်ၼႆႉ ထၢင်ႇလိၵ်ႈတေႃႇၼိူဝ်မၼ်း မၼ်းၵေႃႈ ၸင်ႇလႆႈဢဝ်ၵၢင်ႇမၼ်းဢွၵ်ႇမႃးသေ ၸင်ႇလႆႈလမ်းၶေႉၶဵင်ႇၵၼ်တင်းၵႂၢႆးၽိူၵ်ႇႁႃႇၼုမၢၼ်ႇၼႆႉ။ ၵူၺ်းၵႃႈဝႃႈ ဢၼ်ပဵၼ်ၵႂၢႆးၽိူၵ်ႇႁႃႇၼုမၢၼ်ႇၼႆႉၵေႃႈ ၶေႉၶဵင်ႇၵၼ်တင်းၽီယၵ်ႉပလၢႆႇၵၼ်ႇၵေႃႈ ဢမ်ႇၸၢင်ႈၶေႉၶဵင်ႇလီလီ ၵွပ်ႈပိူဝ်ႈဝႃႈ မၼ်းဢမ်ႇၸၢင်ႈၸႂ်ႉၶိူင်ႈယိပ်းမၼ်း။ ၵမ်းၼၼ်ႉ ၵႂၢႆးၽိူၵ်ႇၵေႃႈ ၸင်ႇလႆႈလႅၼ်ႈပၢႆႈၵႂႃႇသေ ၵႂႃႇပွမ်တူဝ်ႁဵတ်းပဵၼ်လိင်းၽိူၵ်ႇတူဝ်ၼိုင်ႈ။ ၵမ်းၼၼ်ႉ မိူဝ်ႈဢၼ်ယၵ်ႉပလၢႆႇၵၼ်ႇမႃးႁၼ်လိင်းၽိူၵ်ႇတူဝ်ၼႆႉၵေႃႈ ၸင်ႇထၢမ်ဝႃႈ ၸွင်ႇႁၼ်ၵႂၢႆးၽိူၵ်ႇတူဝ်ၼၼ်ႉယူႇႁိုဝ်။ ၵမ်းၼၼ်ႉၵေႃႈ ဢၼ်ပဵၼ်လိင်းႁႃႇၼုမၢၼ်ႇ ၸင်ႇလၢတ်ႈဝႃႈ ႁဝ်းၼႆႉယဝ်ႉ ပဵၼ်ၵႂၢႆးၽိူၵ်ႇတူဝ်ၼၼ်ႉ လႄႈ ႁဝ်းၼႆႉယဝ်ႉ ပဵၼ်သိုၵ်းႁၢၼ်ၶွင်ၽြႃးရၢမ်း။ ပေႃးဝႃႈဢၼ်ႁႅမ်ပႅတ်ႈ ႁူဝ်ၼႃႈႁဝ်း ပေႃးဝႃႈၼႆၸိုင် ႁႂ်ႈၶၢမ်ႈပူၼ်ႉတူဝ်တၢႆမၼ်းသေၵွၼ်ႇၼႆသေ ၵမ်းၼၼ်ႉ ဢၼ်ပဵၼ်ယၵ်ႉပလၢႆႇၵၼ်ႇၵေႃႈ ၸင်ႇလႆႈၶေႉၶဵင်ႇၵၼ်တင်းလိင်းႁႃႇၼုမၢၼ်ႇ။ ႁႃႇၼုမၢၼ်ႇၵေႃႈ ၸင်ႇလႆႈဢဝ်ၶွၼ်ႉသႅင်မၼ်း ၶဝ်ႈမႃးၶေႉၶဵင်ႇၵၼ်တင်းၽီယၵ်ႉပလၢႆႇၵၼ်ႇသေ တႅၵ်ႈသမ်ႉဝႃႈ တေၵမ်တူဝ်ၽီယၵ်ႉပလၢႆႇၵၼ်ႇ တၢၼ်ႇႁိုဝ်ၵေႃႈ ဢမ်ႇလႆႈလႃးလႃး ၵွပ်ႈပိူဝ်ႈဝႃႈ တူဝ်မၼ်းၼႆႉ မိုၼ်ႈႁႅင်းၼႃႇသေ ဢၼ်ပဵၼ်လိင်းၽိူၵ်ႇႁႃႇၼုမၢၼ်ႇ ၸင်ႇလႆႈႁဵတ်းတူဝ်ပွမ်မၼ်း ၶေႉၶဵင်ႇၽီယၵ်ႉပႂ်ႉထႃႈသေ မၼ်းၵေႃႈ ၸင်ႇလႆႈဝိၼ်ၵႂႃႇႁႃ ဢၼ်ပဵၼ်ၸဝ်ႈယသေႉ ၶိတ်ႉသၽႆး ဢၼ်ပဵၼ်သြႃႇမၼ်းသေ ပုၼ်ႈတႃႇတေယွၼ်းတၢင်းၸွႆႈထႅမ် ပုၼ်ႈတႃႇတေၶႃႈႁႅမ်ၽီယၵ်ႉပလၢႆႇၵၼ်ႇၼႆသေ ၵူၺ်းၵႃႈ ၸဝ်ႈယသေႉၼႆႉၵေႃႈ ၵွပ်ႈပိူဝ်ႈဝႃႈ ဢမ်ႇၶႂ်ႈၸီႉၼႄသဵၼ်ႈတၢင်း လႄႈ ဢမ်ႇၶႂ်ႈႁဵတ်းဝူတ်ႈၵျၢမ်ႇတေႃႇၽႂ်။ ၵမ်းၼၼ်ႉ ဢၼ်ပဵၼ်ၸဝ်ႈယသေႉ ၶိတ်ႉသၽႆးၵေႃႈ ၸင်ႇလႆႈၵမ်ဢဝ်သၢႆးၶိုၼ်ႈမႃးၵမ်ၼိုင်ႈသေ ၽုၵ်ႇၼႄႁႂ်ႈႁႃႇၼုမၢၼ်ႇၼႆႉ ဝူၼ်ႉဢဝ်ႁင်းၵူၺ်း လႄႈ ဢၼ်ပဵၼ်သိုၵ်းႁၢၼ်ၵႄႈၶႅၼ်ႇ မိူၼ်ၸိူင်ႉၼင်ႇႁႃႇၼုမၢၼ်ႇၵေႃႈ မိူဝ်ႈလႆႈႁၼ်ၸိူင်ႉၼင်ႇၼၼ်ၵေႃႈ ဝူၼ်ႉလႆႈၵမ်းလဵဝ်သေ ဝႃႈယွၼ်ႉပိူဝ်ႈတူဝ်ၽီယၵ်ႉၼၼ်ႉ မၼ်းမိုၼ်ႈလႄႈ တေလႆႈဢဝ်သၢႆးၽုၵ်ႇသႂ်ႇ။ ၵမ်းၼၼ်ႉ ႁႃႇၼုမၢၼ်ႇၵေႃႈ ယိၼ်းၸူမ်းတေႃႇၼိူဝ်ၸဝ်ႈပေႃႈယသေႉသေ ၵမ်းၼၼ်ႉၵေႃႈ ၸင်ႇလႆႈပွၵ်ႈမိူဝ်းၶေႉၶဵင်ႇၵၼ်တင်းၽီယၵ်ႉပလၢႆႇၵၼ်ႇၶိုၼ်း။ ပွၵ်ႈၼႆႉ ႁႃႇၼုမၢၼ်ႇၵေႃႈ ၸင်ႇလႆႈဢဝ်သၢႆးၽုၵ်းသႂ်ႇတီႈတူဝ်ၶွင်ၽီယၵ်ႉ ပၼ်လႆႈၵၼ်သေ ထိုင်တီႈဢၼ်ပဵၼ်ဢၼ်မိုၼ်ႈတီႈတူဝ်ၽီယၵ်ႉၼၼ်ႉ သမ်ႉပေႃးႁၢႆၵႂႃႇတင်းမူတ်း။ ႁႃႇၼုမၢၼ်ႇၵေႃႈ ၸင်ႇလႆႈယဵပ်ႇၼႃႈဢူၵ်းၶွင်ၽီယၵ်ႉ ပၼ်လႆႈၵၼ်သေ ဢဝ်ၶွၼ်ႉသႅင်မၼ်း တႅပ်းဢဝ်ၶေႃးၽီယၵ်ႉ ပၼ်လႆႈၵၼ်ၼၼ်ႉ လႆႈတၢႆၵႂႃႇ လႄႈ မိူဝ်းမွပ်ႈဢၢပ်ႈပၼ်တီႈၽြႃးရၢမ်းယူႇယဝ်ႉ။ လႄႈ ပွၵ်ႈၼႆႉၵေႃႈ ၸင်ႇႁဵတ်းႁႂ်ႈဢၼ်ပဵၼ်ၽြႃးရၢမ်းၼၼ်ႉ ပဵင်းပေႃးၸႂ်တႄႉတႄႉသေ လႄႈ ၸင်ႇလႆႈဢွၼ်ၵၼ်ဢွၵ်ႇၶၢဝ်းတၢင်း ပုၼ်ႈတႃႇတေပွၵ်ႈမိူဝ်းၶိုၼ်း။ မိူဝ်ႈမႃးထိုင်တီႈၵုင်းၶိတ်ႇႁိၼ် ဢၼ်ပဵၼ်ၼိလၽတ်ႉ လႄႈ တင်းၼၢင်းတႃႇရႃႇ လႄႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ ၸင်ႇလႆႈဢွၵ်ႇမႃးႁပ်ႉတွၼ်ႈ ဢၼ်ပဵၼ်ၽြႃးရၢမ်း လႄႈ တင်းသုၶရိပ်ႈ ပွၵ်ႈမႃးၶိုၼ်း။ လႄႈ ဢၼ်ပဵၼ်သုၶရိပ်ႈၵေႃႈ ယွၼ်းႁႂ်ႈၽြႃးရၢမ်းၶဝ်ၼႆႉ ဢွၼ်ၵၼ်လိုဝ်ႈသဝ်းတီႈၵုင်းၶိတ်ႇႁိၼ်ၼႆႉသေၵွၼ်ႇ။ လႄႈ မိူဝ်ႈဢၼ်ထိုင်ၶၢဝ်းယၢမ်းၵၢင်ၼႂ် ဢၼ်ပဵၼ်ၽြႃးရၢမ်းၵေႃႈ ၸင်ႇလႆႈဢွၼ်ၵၼ်သိုပ်ႇဢွၵ်ႇၶၢဝ်းတၢင်းထႅင်ႈသေ လႄႈ သုၶရိပ်ႈၵေႃႈ ၸင်ႇလႆႈပၼ်ၼႃႈတီႈပုၼ်ႈၽွၼ်း ႁႂ်ႈၼိလၽတ်ႉၼႆႉ သိုပ်ႇဢုပ်ႉပိူင်ႇဝၢၼ်ႈမိူင်း တႅၼ်းတၢင်မၼ်းထႃႈသေၵွၼ်ႇ မၼ်းတေၸွမ်းသူင်ႇၽြႃးရၢမ်း။ လႄႈ ဢၼ်ပဵၼ်ၽြႃးရၢမ်းၶဝ်ၵေႃႈ ဢွၵ်ႇၶၢဝ်းတၢင်းမႃးထိုင်သႂ်ႇတီႈသုမ်ႉၸဝ်ႈပေႃႈယသေႉဝသိတ်ႉ လႄႈ ယသေႉသဝႃႇမိတ်ႉသေ တင်းသွင်ၼႆႉ ယိၼ်းၸူမ်းတႄႉတႄႉ မိူဝ်ႈလႆႈႁၼ်တပႄးဢွၵ်ႇပေႉပၢင်တိုၵ်း။ လႄႈ ၼႂ်းၶၢဝ်းယၢမ်းၼႆႉၵေႃႈ ဢၼ်ပဵၼ်ၽြၢမ်းၶုၵ်ႉၶၼ်ၵေႃႈ ၵွပ်ႈပိူဝ်ႈဝႃႈ ၼပ်ႉပႂ်ႉမႆႉႁူင်ႈသေ ပႂ်ႉမုင်ႈတွင်းမွင်းတၢင်းၽြႃးရၢမ်းၵေႃႈ ႁိုင်မႃးယဝ်ႉ ၶၢဝ်းတၢင်း 14 ပီ။ ၵမ်းၼႆႉ မၼ်းၸင်ႇလႆႈဢွၼ်ဢဝ်ၵူၼ်းမၼ်းသေ ပုၼ်ႈတႃႇတေၸွမ်းသွၵ်ႈတဝ်ႁႃၽြႃးရၢမ်း။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၽြၢမ်းၶုၵ်ႉၶၼ် လႄႈ တင်းတပႄးၵေႃႈ ၸင်ႇလႆႈမႃးႁၼ်ႁွႆးတိၼ်လိင်း လႄႈ ႁွႆးတိၼ်ၽီယၵ်ႉၵႂႃႇၸွမ်းၵၼ် ၼမ်တႄႉၼမ်ဝႃႈသေ ၸင်ႇလႆႈၸွမ်းၶႆႈမႃးထိုင်သႂ်ႇတီႈသုမ်ႉၸဝ်ႈပေႃႈယသေႉၼႆႉ လႄႈ ႁၼ်ဝႃႈ ဢၼ်ပဵၼ်ၽီယၵ်ႉ လႄႈ တင်းလိင်း ဢွၼ်ၵၼ်ႁွပ်ႈဝႆႉ ဢၼ်ပဵၼ်သုမ်ႉၸဝ်ႈပေႃႈယသေႉသေ ၵမ်းၼၼ်ႉ ဢၼ်ပဵၼ်ၽြၢမ်းၶုၵ်ႉၶၼ်ၵေႃႈ ၸင်ႇလႆႈဢွၼ်ဢဝ်လုၵ်ႈၼွင်ႉတပႄးသေ ပုၼ်ႈတႃႇတေၶဝ်ႈတိုၵ်းၵမ်းလဵဝ်။ ၵၢမ်ႇလီ ဢၼ်ပဵၼ်ၽြႃးရၢမ်းၼၼ်ႉ ၸင်ႇလႆႈဢွၵ်ႇမႃးႁၢမ်ႈသီးဝႆႉသေ ဢၼ်ပဵၼ်ၽြႃးရၢမ်း လႄႈ တင်းၽြၢမ်းၶုၵ်ႉၶၼ်ၵေႃႈ ယိၼ်းၸူမ်းတႄႉတႄႉ မိူဝ်ႈလႆႈတင်းသွင် လႆႈမႃးႁူပ်ႉႁၼ်ၵၼ်ၶိုၼ်း။ လႄႈ ဢၼ်ပဵၼ်ၽြၢမ်းၶုၵ်ႉၶၼ်ၵေႃႈ ၸင်ႇလၢတ်ႈၼႄလွင်ႈတၢင်းတီႈၼႂ်းမိူင်းၵုင်းသီႇဢယုတ်ႉထယႃး ၵွပ်ႈပိူဝ်ႈဝႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ တိုၵ်ႉမီးလွင်ႈယၢပ်ႇၽိုတ်ႇၶွင် ဢၼ်ပဵၼ်ၽြႃးၽူတ်ႉ လႄႈ ၽြႃးသတ်ႉတရုတ်ႈၼၼ်ႉ ၵွပ်ႈပိူဝ်ႈဝႃႈ ႁိုင်ယဝ်ႉၶၢဝ်းတၢင်း 14 ပီ ၽြႃးရၢမ်း လႄႈ ၽြႃးလၵ်းၵေႃႈ ဢမ်ႇပွၵ်ႈမႃးၶိုၼ်း တင်းသွင် တေႁဵတ်းၸွမ်းၼင်ႇဢၼ်ၵႂၢမ်းမၼ်ႈၶႃတင်းသွင် လႆႈပၼ်ဝႆႉၼၼ်ႉၼႆသေ ၵမ်းၼၼ်ႉ ဢၼ်ပဵၼ်ၽြႃးရၢမ်းၸင်ႇဝႃႈ ပေႃးၸိူင်ႉၼၼ် မၼ်းတေဢွၼ်ဢဝ်လုၵ်ႈၼွင်ႉတပႄး ပွၵ်ႈမိူဝ်း ဢမ်ႇတၼ်းၶိုတ်းၶၢဝ်းယၢမ်း။ မၼ်းၸင်ႇလႆႈပၼ်ၼႃႈတီႈပုၼ်ႈၽွၼ်း ႁႂ်ႈဢၼ်ပဵၼ်ႁႃႇၼုမၢၼ်ႇ လႄႈ ၽြၢမ်းၶုၵ်ႉၶၼ်ၼႆႉ မိူဝ်းသူင်ႇၶၢဝ်ႇထၢဝ်ႈဢွၼ်တၢင်းၼႆသေ ၼႂ်းၶၢဝ်းယၢမ်းၼႆႉ ဢၼ်ပဵၼ်ၽြႃးၽူတ်ႉ လႄႈ ၽြႃးသတ်ႉတရုတ်ႈ သွင်ပီႈၼွင်ႉၵေႃႈ ၵွပ်ႈပိူဝ်ႈဝႃႈ ထိုင်ၶၢဝ်းယၢမ်းယဝ်ႉသေ ဢမ်ႇၶႂ်ႈယႃႉသဵတ်ႈၸႃႇၵႂၢမ်း တီႈဢၼ်ပၼ်ဝႆႉ ဢၼ်ပဵၼ်ပီႈဢၢႆႈသေ ၶႃတင်းသွင်ၵေႃႈ တေႁဵတ်းၸွမ်းၼင်ႇဢၼ်ၶႃႈယၢမ်ႈလၢတ်ႈဝႆႉ တီႈၽြႃးရၢမ်းၼၼ်ႉဝႃႈ သင်ၸိူင်ႉဝႃႈ ၽြႃးရၢမ်းဢမ်ႇပွၵ်ႈမႃးၶိုၼ်း ၽၢႆႇၼႂ်း 14 ပီ ပေႃးဝႃႈၼႆၸိုင် တင်းသွင်ပီႈၼွင်ႉ တေဢွၼ်ၵၼ်ဝႅၼ်ၶဝ်ႈၵွင်ၾႆးသေ တၢႆၵႂႃႇ။ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈမႄႈၶဝ်တင်းသၢမ်ၵေႃႈ ဢမ်ႇၶႂ်ႈပၼ်ၶႃသွင်ၵေႃႉႁဵတ်းၸိူင်ႉၼၼ်။ ၵူၺ်းၵႃႈဝႃႈ ၶႃၵေႃႈ တေဢမ်ႇယႃႉၵႂၢမ်းသဵတ်ႈၸႃႇ ဢၼ်လႆႈပၼ်ဝႆႉတီႈၽြႃးရၢမ်းၼၼ်ႉ ၶႃတေဢမ်ႇယွမ်းၶိုၼ်ႈဢုပ်ႉပိူင်ႇၵုင်းသီႇဢယုတ်ႉထယႃးၼႆသေ ဢၼ်ပဵၼ်မႄႈၶဝ်တင်းသၢမ်တႄႉ ၶတ်းၸႂ်ႁၢမ်ႈသီးဝႆႉသေ လၢတ်ႈဝႃႈ တေမီးသေလွင်ႈလွင်ႈ မီးပၼ်ႁႃလႄႈ ဢၼ်ပဵၼ်ၽြႃးရၢမ်းၼၼ်ႉ ပႆႇၸၢင်ႈပွၵ်ႈမႃးထိုင်ၶိုၼ်း။ ၵူၺ်းၵႃႈ တင်းသွင်ၵေႃႈ ဢမ်ႇထွမ်ႇလႃးလႃး သင်ႇႁႂ်ႈဢၼ်ပဵၼ်ဢမၢတ်ႈသုမၼ်ႇတၼ်ႇၼၼ်ႉ ၵႂႃႇႁႂ်ႈႁႅၼ်းမုၵ်ႉၾႆးလူင်သေ သင်ႇႁႂ်ႈသိုၵ်းႁၢၼ်မႃးပႂ်ႉဝႆႉၽၵ်းတူႁွင်ႈၼွၼ်း ယႃႇပၼ်ႁႂ်ႈၸဝ်ႈမႄႈၶဝ်မႃးယႃႉၵဝ်းလႃးလႃးၼႆသေ ဢၼ်ပဵၼ်ဢမၢတ်ႈသုမၼ်ႇတၼ်ႇၵေႃႈ ဢမ်ႇၶႂ်ႈႁဵတ်းသေတႃႉ ဢမ်ႇလိူဝ်လႆႈၵႂၢမ်းသင်ႇလႄႈ ၸင်ႇလႆႈသင်ႇႁႂ်ႈသိုၵ်းႁၢၼ်ၶဝ် ႁဵတ်းပဵၼ်မုၵ်ႉၾႆးယႂ်ႇလူင်သေ ၵမ်းၼၼ်ႉ ဢၼ်ပဵၼ်ၽြႃးၽူတ်ႉ လႄႈ ၽြႃးသတ်ႉတရုတ်ႈ သွင်ပီႈၼွင်ႉၵေႃႈ ၵမ်မိုဝ်းၵၼ်ဝႆႉၼႅၼ်ႈသေ ပုၼ်ႈတႃႇတေဝႅၼ်လူင်းၵႂႃႇတီႈၼႂ်းၵွင်ၾႆး လူၺ်ႈတီႈၽၢႆႇၼႃႈၽၢႆႇတႃ ၵူၼ်းတင်းဝၢၼ်ႈၵူၼ်းမိူင်း ဢၼ်မႃးႁွင်ႉႁႆႈ ဢဝ်ၼမ်ႉတႃယွတ်ႇလႆၸွမ်းသေ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉ ဢၼ်ပဵၼ်ၽြၢမ်းၶုၵ်ႉၶၼ် လႄႈ တင်းႁႃႇၼုမၢၼ်ႇၵေႃႈ ၸင်ႇလႆႈဢွၼ်ၵၼ်ၼႅတ်ႈၶဝ်ႈမႃးႁၢမ်ႈသီးဝႆႉသေ တင်းသွင်ၼႆႉ ၸႂ်လမ်တႄႉတႄႉ မိူဝ်ႈလႆႈမီးၵူၼ်းမႃးၶတ်းၶႂၢင်လွင်ႈတၢင်းတင်ႈၸႂ်ၶႃတင်းသွင်။ ၵူၺ်းၵႃႈ ၵမ်းၼၼ်ႉ ဢၼ်ပဵၼ်ႁႃႇၼုမၢၼ်ႇၵေႃႈ ၸင်ႇလၢတ်ႈၼႄလွင်ႈတၢင်းဝႃႈ တေႃႈလဵဝ်ၼႆႉ ဢၼ်ပဵၼ်ၽြႃးရၢမ်း လႄႈ တင်းၽြႃးလၵ်း လႄႈ တင်းၼၢင်းသီႇတႃႇ တိုၵ်ႉဢွၵ်ႇၶၢဝ်းတၢင်းမႃးၼႆသေ မိူဝ်ႈတင်းသွင်ၶိုၼ်းလႆႈႁူႉၶၢဝ်ႇၸိူင်ႉၼင်ႇၼၼ်ၵေႃႈ ၸင်ႇလႆႈဢွၼ်ၵၼ်ၸူမ်းသိူဝ်းသေ ၸင်ႇလႆႈဢွၼ်ၵၼ်ၶဝ်ႈၵႂႃႇတီႈၼႂ်းႁၢင်ႈႁေႃ လႄႈ ၵိုတ်းလိုဝ်ႈလွင်ႈတေၶႃႈတူဝ်တၢႆ လႄႈ ၵႂႃႇလၢတ်ႈဢၼ်ပဵၼ်ၸဝ်ႈမႄႈၶဝ်တင်းသၢမ်သေ ပုၼ်ႈတႃႇတေႁၢင်ႈႁႅၼ်းၵူၼ်းသေ ၵႂႃႇပႂ်ႉႁပ်ႉတွၼ်ႈ ဢၼ်ပဵၼ်ၽြႃးရၢမ်း လႄႈ ၽြႃးလၵ်းၶဝ်ၼၼ်ႉၼႆသေ လႄႈ ၵမ်းၼၼ်ႉ ဢၼ်ပဵၼ်ၽြႃးၽူတ်ႉ လႄႈ ၽြႃးသတ်ႉတရုတ်ႈ လႄႈ တင်းဢၼ်ပဵၼ်ၸဝ်ႈၼၢင်းမႄႈသီႇတင်းသၢမ်ၵေႃႈ ၸင်ႇလႆႈဢွၵ်ႇၶၢဝ်းတၢင်းမႃးပႂ်ႉႁပ်ႉတွၼ်ႈၽြႃးရၢမ်း လႄႈ တင်းၼၢင်းသီႇတႃႇ လႄႈ ၽြႃးလၵ်းသေ လႄႈ မိူဝ်ႈဢၼ်ၽြႃးၽူတ်ႉ လႄႈ ၽြႃးသတ်ႉတရုတ်ႈ လႆႈႁၼ်ၽြႃးရၢမ်းၶဝ်ၶိုၼ်းၵေႃႈ ၸင်ႇလႆႈဢွၼ်ၵၼ်ယိၼ်းၸူမ်းသေ ၶဝ်ႈၵႂႃႇၵွတ်ႇၵၼ်သေ ႁွင်ႉႁႆႈၸွမ်းလူၺ်ႈတင်းၼမ်ႉတႃ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်သိုၵ်းႁၢၼ်ယၵ်ႉ လႄႈ တင်းသိုၵ်းႁၢၼ်လိင်း မိူဝ်ႈၽွင်းလႆႈႁၼ်ၸွမ်းၸိူင်ႉၼင်ႇၼၼ်ၵေႃႈ ၸင်ႇလႆႈႁွင်ႉႁႆႈၸွမ်း မိူဝ်ႈလႆႈႁၼ်မႄႈလႄႈလုၵ်ႈ ပီႈလႄႈၼွင်ႉ ၶိုၼ်းမႃးႁူပ်ႉၵၼ်ၶိုၼ်း။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၽြႃးလၢမ်းၵေႃႈ ၸင်ႇလႆႈႁၢင်ႈႁႅၼ်း လွင်ႈတၢင်းတႃႇတေၶိုၼ်ႈဢုပ်ႉပိူင်ႇ ၵုင်းသီႇဢယုတ်ႉထယႃး ၸွမ်းၼင်ႇဢၼ်ၵၢင်ၸႂ်ၵူၼ်းဝၢၼ်ႈၵူၼ်းမိူင်း မုင်ႈမွင်းဝႆႉၼၼ်ႉသေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၽြႃးလၢမ်းၵေႃႈ ၸင်ႇလႆႈၽွမ်ႉပုၼ်ႈတႃႇတေၶိုၼ်ႈဢုပ်ႉပိူင်ႇ မိူင်းၵုင်းသီႇဢယုတ်ႉထယႃးယဝ်ႉသေ မိူဝ်ႈဢၼ်ၶုၼ်ဢိၼ်းလႆႈႁူႉၶၢဝ်ႇဝႃႈ ဢၼ်ပဵၼ်ၽြႃးလၢမ်းၼၼ်ႉ တေၶိုၼ်ႈဢုပ်ႉပိူင်ႇ ၵုင်းသီႇဢယုတ်ႉထယႃးၵေႃႈ ၸင်ႇလႆႈဢွၼ်ဢဝ် ဢၼ်ပဵၼ်ၶုၼ်ၽီၼၢင်းၽီၶဝ် ႁၢင်ႈႁႅၼ်းၶူဝ်းပုၼ်ႈတႃႇတေမႃးမွပ်ႈဢၢပ်ႈပၼ်တီႈၽြႃးလၢမ်းသေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈယသေႉ လႄႈ ၶုၼ်ၽီၼၢင်းၽီၶဝ်တင်းလၢႆၵေႃႈ ၸင်ႇလႆႈဢွၼ်ၵၼ်မႃးၸူမ်းသိူဝ်းၸွမ်း လူၺ်ႈတီႈဢၼ်ပဵၼ်ၽြႃးၼႃးလၢႆး လႆႈၶိုၼ်ႈဢုပ်ႉပိူင်ႇဝၢၼ်ႈမိူင်း ၼႂ်းဝၼ်းမိူဝ်ႈၼႆႉ။ လႄႈ ဝၢႆးသေၽြႃးလၢမ်းလႆႈၶိုၼ်ႈဢုပ်ႉပိူင်ႇ ၵုင်းသီႇဢယုတ်ႉထယႃးယဝ်ႉၵေႃႈ ဢၼ်ပဵၼ်ၶုၼ်ၽီၼၢင်းၽီၶဝ်ၵေႃႈ ၸင်ႇလႆႈဢွၼ်ၵၼ်ပွၵ်ႈမိူဝ်းၶိုၼ်း။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၽြႃးလၢမ်းၵေႃႈ ဢမ်ႇလိုမ်းပုၼ်ႈတႃႇတေတွၼ်ႈပၼ်သူး ၸွမ်းၼင်ႇဢၼ်ၵိုင်ႇတၢၼ်ႇ ၸွမ်းၼႃႈတီႈပုၼ်ႈၽွၼ်းၽႂ်မၼ်း ၸွမ်းၼင်ႇဢၼ်လႆႈၶဝ်ႈပၢင်တိုၵ်းႁူမ်ႈၵၼ်မႃးၼၼ်ႉၼႆသေ ဢၼ်ပဵၼ်ၽြႃးလၵ်းၼၼ်ႉ တေလႆႈပဵၼ်ဢုပလၢတ်ႈ ၽူႈၵႅမ်မိူင်း ၵုင်းသီႇဢယုတ်ႉထယႃး လႄႈ ဢၼ်ပဵၼ်ၽြႃးၽူတ်ႉ လႄႈ ၽြႃးသတ်ႉတရုတ်ႈၵေႃႈ တေလႆႈၵႂႃႇဢုပ်ႉပိူင်ႇမိူင်းၵယႃႇၵဵတ်ႇသေ လႄႈ ႁၼုမၢၼ်ႇၵေႃႈ တေလႆႈဢုပ်ႉပိူင်ႇဝၢၼ်ႈမိူင်းၶိုင်ႈၼိုင်ႈ ၸွမ်းၼင်ႇဢၼ်လႆႈပၼ်ၵႂၢမ်းမၼ်ႈၵႅၼ်ႇဝႆႉ လႄႈ လႆႈၸိုဝ်ႈမႂ်ႇဝႃႈ ၽယႃးဢၼုၶျိတ်ႉၼႆယူႇယဝ်ႉ။ လႄႈ ၽၢႆႇတၢင်းၽြၢမ်းၶူႇၶၼ်ၵေႃႈ ၸင်ႇလႆႈႁပ်ႉၼႃႈတီႈပုၼ်ႈၽွၼ်း ႁႂ်ႈၵႂႃႇဢုပ်ႉပိူင်ႇမိူင်းပူႇရီႇရမ်ႇသေ လႄႈ ဢၼ်ပဵၼ်သုၶရိပ်ႉၵေႃႈ ၸင်ႇလႆႈၶိုၼ်ႈဢုပ်ႉပိူင်ႇ ၵုင်းၶဵတ်ႇႁိၼ် လႄႈ ၸင်ႇၸိုဝ်ႈမႂ်ႇဝႃႈ ၽယႃးဝယဝူင်းသႃၼႆသေ လႄႈ ဢၼ်ပဵၼ်ၽီၽဵၵ်ႉၵေႃႈ ၸင်ႇလႆႈၸိုဝ်ႈမႂ်ႇဝႃႈ ပဵၼ်ၽယႃးထူတ်ႉသၶီႇရိဝူင်းၼႆသေ ၶိုၼ်ႈဢုပ်ႉပိူင်ႇၵုင်းလူင်ႇၵႃႇ လႄႈ ဢၼ်ပဵၼ်ဢူင်ၶူတ်ႉၵေႃႈ ၸင်ႇလႆႈတၢင်ႇၸိုဝ်ႈမႂ်ႇဝႃႈ ၽယႃးဢိၼ်ႇထရႃႇၼုၽၢပ်ႈ ပဵၼ်ၽူႈၵႅမ်မိူင်းၵုင်းၶဵတ်ႇႁိၼ် လႄႈ ဢၼ်ပဵၼ်ၶျုမ်းၽူးၽၢၼ်းၵေႃႈ ၸင်ႇလႆႈဢုပ်ႉပိူင်ႇမိူင်းပၢင်တၢၼ် လႄႈ ဢၼ်ပဵၼ်ဢိၼ်းလၼူၼ်းၵေႃႈ ၸင်ႇလႆႈပဵၼ်ၽူႈၵႅမ်မိူင်းမိူင်းၶျုမ်းၽူး လႄႈ ၵူႈၵေႃႉၵေႃႈ လႆႈၼႃႈတီႈၸွမ်းၼင်ႇဢၼ်ၵိုင်ႇတၢၼ်ႇၸိုဝ်ႈသဵင်ၽႂ်မၼ်း လႄႈ ဢၼ်ပဵၼ်ၽီၽဵၵ်ႉ ဝၢႆးသေၶပ်းၶိုင်ၵူႈၸိူဝ်ႉၵူႈလွင်ႈ ၶႅမ်ႉလႅပ်ႈယဝ်ႉၵေႃႈ ၸင်ႇလႆႈယွၼ်းဢၶႂၢင်ႉပုၼ်ႈတႃႇတေပွၵ်ႈမိူဝ်းၶိုၼ်း လႄႈ ဢၼ်ပဵၼ်ၽြႃးလၢမ်းၼႆႉ မႆႈၸႂ်ၽီၽဵၵ်ႉ မိူၼ်ၼင်ႇပီႈၼင်ႇၼွင်ႉတႄႉသေ ၸင်ႇလၢတ်ႈၼႄၽီၽဵၵ်ႉဝႃႈ ပေႃးထႅင်ႈ 7 ဝၼ်း တေပိုတ်းပိုၼ်ၵၢင်ႇသေ သူင်ႇလိၵ်ႈၵႂႃႇ သူင်ႇၶၢဝ်ႇထိုင်လွင်ႈယူႇလီၵိၼ်ဝၢၼ် လႄႈ ဢဝ်ပိုၼ်ၵၢင်ႇဢၼ်ၼႆႉဝႆႉ သင်ၸိူင်ႉဝႃႈ ထူပ်းၽေးမိူဝ်ႈလႂ်ၵေႃႈ ႁႂ်ႈပိုတ်းပိုၼ်ၵၢင်ႇဢၼ်ၼႆႉ ပွၵ်ႈမႃးႁႂ်ႈဝႆးလိူဝ်သေပိူၼ်ႈသုတ်းၼႆယူႇယဝ်ႉ။ လႄႈ ဝၢႆးသေၽီၽဵၵ်ႉပွၵ်ႈမိူဝ်းၶိုၼ်း ဢၼ်ပဵၼ်ႁၼုမၢၼ်ႇၵေႃႈ ၸင်ႇလႆႈႁၢင်ႈၶိူင်ႈမိူၼ်ၼင်ႇပဵၼ်ၸဝ်ႈၶုၼ်ႁေႃၶမ်း လႄႈ ပုၼ်ႈတႃႇတေၽွမ်ႉၶိုၼ်ႈၼင်ႈပလၢင်ႇၵုင်းသီႇဢယုတ်ႉထယႃး ၶိုင်ႈၼိုင်ႈ ၸွမ်းၼင်ႇဢၼ်လႆႈႁပ်ႉမႃးၼၼ်ႉသေ ၵူၺ်းၵႃႈ ႁၼုမၢၼ်ႇတေၶိုၼ်ႈၼင်ႈပလၢင်ႇမိူဝ်ႈလႂ်ၵေႃႈ ၸင်ႇႁဵတ်းႁႂ်ႈၵူၼ်ႈမၼ်းၼႆႉ ႁွၼ်ႉမႆႈမိူၼ်ၼင်ႇၼင်ႈထၢၼ်ႇၾႆးယူႇတႃႇသေႇသေ ႁၼုမၢၼ်ႇၵေႃႈ ၸဵၼ်းၸႃးယူႇတင်းႁိုင် ထိုင်တီႈၸင်ႇလႆႈဝူၼ်ႉလႆႈဝႃႈ ႁၼုမၢၼ်ႇၼႆႉ မီးၸၼ်ႉထၢၼ်ႈပဵင်းသိုၵ်းႁၢၼ်ၵူၺ်း ဢမ်ႇၵိုင်ႇတၢၼ်ႇတေၶိုၼ်ႈၼင်ႈပလၢင်ႇပဵင်းၽြႃးလၢမ်းၼႆသေ ၵမ်းၼၼ်ႉ ၸင်ႇလႆႈယုၵ်ႉဢဝ်ဝၢၼ်ႈမိူင်းၼႆႉ ၶိုၼ်းမွပ်ႈဢၢပ်ႈပၼ်တီႈၽြႃးလၢမ်း။ ၵူၺ်းၵႃႈ ၽြႃးလၢမ်းၵေႃႈ ဢမ်ႇၶတ်းၶႂၢင်သင်။ ၵူၺ်းၵႃႈ ႁၼုမၢၼ်ႇၵေႃႈ ထုၵ်ႇလီလႆႈႁပ်ႉသူးတွၼ်ႈ ႁႂ်ႈၵိုင်ႇတၢင်းၸိုဝ်ႈသဵင် ဢၼ်ပဵၼ်ၽြႃးလၢမ်း ၸင်ႇလႆႈဢဝ်ပဵၼ်ပိုၼ်ၵၢင်ႇၽြူမ်ႇမၢတ်ႈၼႆႉ ပိုတ်းဢွၵ်ႇၵႂႃႇသေ ပုၼ်ႈတႃႇတေႁႃတီႈတင်ႈမိူင်းမႂ်ႇပၼ် ပုၼ်ႈတႃႇႁၼုမၢၼ်ႇ။ လႄႈ ဢၼ်ပဵၼ်ပိုၼ်ၵၢင်ႇၽြူမ်ႇမၢတ်ႈၼႆႉၵေႃႈ ၸင်ႇလႆႈၵႂႃႇတိူဝ်ႉသႂ်ႇ ဢၼ်ပဵၼ်လွႆၵဝ်ႈယွတ်ႈၼၼ်ႉ ထိုင်တီႈလႆႈတႅၵ်ႇလႅဝ် လႄႈ ယဵၼ်းပဵၼ်တီႈပဵင်းၵႂႃႇၵမ်းလဵဝ်။ မိူဝ်ႈဢၼ်ႁၼုမၢၼ်ႇလႆႈႁၼ်ၸိူင်ႉၼင်ႇၼၼ်ၵေႃႈ ၸင်ႇလႆႈၸႂ်တိုၼ်ႇတဵၼ်ႈသေ ၸင်ႇၼႅတ်ႈဝိၼ်ၵႂႃႇၸွမ်းပိုၼ်ၵၢင်ႇၽြူမ်ႇမၢတ်ႈ။ မိူဝ်ႈလႆႈႁူႉတီႈတူၵ်းမၼ်းယဝ်ႉၵေႃႈ ႁၼုမၢၼ်ႇၸင်ႇလႆႈတိုၼ်ႇတဵၼ်ႈၼႃႇသေ ႁဵတ်းတူဝ်မၼ်းယႂ်ႇၶိုၼ်ႈမႃးယဝ်ႉ ဢဝ်တူဝ်မၼ်းၼႆႉ ၽတ်ႉပႅတ်ႈ ဢၼ်ပဵၼ်တူၼ်ႈမႆႉတူၼ်ႈတွၵ်ႇ လႄႈ ထိုင်တီႈႁႂ်ႈသမ်ႉပေႃးၵဵင်ႈလူင်းၵႂႃႇ လႄႈ ႁဵတ်းဢၼ်ပဵၼ်ႁူဝ်ႉမိူင်း ဢၼ်ပဵၼ်ႁၢင်လိင်းၼၼ်ႉဝႆႉၵမ်းလဵဝ်ယူႇယဝ်ႉ။ လႄႈ ၵမ်းၼၼ်ႉ ၸင်ႇလႆႈပွၵ်ႈမိူဝ်းႁႃၶိုၼ်းၽြႃးလၢမ်း။ လၢမ်းၸင်ႇပွင်ႉတီႈႁၼုမၢၼ်ႇဝႃႈ ၸႂ်ဝႆးၼႃႇ ပူၼ်ႉတီႈတေတင်ႈမိူင်းမႂ်ႇ ထုၵ်ႇလီႁႃလွၵ်းလၢႆးႁႂ်ႈၶႅမ်ႉလႅပ်ႈသေၵွၼ်ႇ။ ၵၢၼ်တင်ႈမိူင်းမႂ်ႇၶွင်ဢၼ်ပဵၼ်လိင်းၽိူၵ်ႇႁၼုမၢၼ်ႇၼႆႉၵေႃႈ ဢၼ်ပဵၼ်ၸဝ်ႈဝိသၼုၵမ်ႇ လူင်းမႃးသၢင်ႈႁဵတ်းပၼ် ႁဵတ်းပဵၼ်မိူင်းဢၼ်ႁၢင်ႈလီ လႄႈ မီးႁၢင်ႈႁေႃဢၼ်ၶိုၵ်ႉၶႅမ်ႉ လႄႈ မီးသူၼ်မွၵ်ႇမူဝ် လႄႈ ႁူဝ်ႉမိူင်း တူၺ်းပေႃးတၼ်းဝႃႈ ပဵၼ်မိူင်းၽီလူင်ဝႆႉထႅင်ႈတီႈၼိုင်ႈယူႇယဝ်ႉ။ လႄႈ ၸင်ႇလႆႈတၢင်ႇၸိုဝ်ႈမႂ်ႇပၼ် မိူင်းဢၼ်ၼႆႉဝႃႈ မိူင်းၼူပ်ႉပူႇရီႇၼႆယူႇယဝ်ႉ။ လႄႈ ဢၼ်ပဵၼ်ၵူၼ်းမိူင်းတီႈၼႂ်းဝၢၼ်ႈမိူင်းၵုင်းသီႇဢယုတ်ႉထယႃး လႄႈ တင်းလိင်းၵေႃႈ ၸင်ႇလႆႈဢွၼ်ၵၼ်ၽႄဢဝ်ၶူဝ်းၶွင်ငိုၼ်းၶမ်း တီႈၼႂ်းၵုင်းဢယုတ်ႉထယႃးသေ ဢွၼ်ၵၼ်ၽႄမႃးယူႇတီႈၼႆႈ။ လႄႈ တႅၵ်ႈသမ်ႉဝႃႈ တေမီးမိူင်းႁင်းၵူၺ်းယဝ်ႉၵေႃႈ ဢၼ်ပဵၼ်ႁၼုမၢၼ်ႇၼႆႉၵေႃႈ ယင်းတိုၵ်ႉႁဵတ်းၼႃႈတီႈသိုၵ်းႁၢၼ် တေၶဝ်ႈၵႂႃႇထူပ်းၽြႃးလၢမ်း 7 ဝၼ်းၼိုင်ႈပွၵ်ႈ ႁဵတ်းၸိူင်ႉၼၼ်ယူႇတႃႇသေႇ။ လႄႈ ဢၼ်ပဵၼ်ၽၢႆႇတႂ်ႈဢုပ်ႉပိူင်ႇၶွင်ၽီပဵၵ်ႉ တီႈၼႂ်းၵုင်းလူင်ႇၵႃႇၼႆႉၵေႃႈ ဢမ်ႇတၼ်းလႆႈၵတ်းယဵၼ်ႁိုင်သင် လႄႈ ဢၼ်ပဵၼ်ပီႈၼွင်ႉၸိူဝ်ႉၶိူဝ်းၶွင်တႆးၵေႃႉၶွင်ထူတ်ႉသၵၼ်ႇ မီးတင်းၼမ် လႄႈ ၼႂ်းဝၼ်းမိူဝ်ႈၼႆႉ ၸင်ႇလႆႈမီးဢၼ်ပဵၼ်ၸဝ်ႈမႁႃႇပၢၼ်း ဢၼ်ယူႇတီႈလွႆၸၵ်ႉၵဝၢၼ်းၼၼ်ႉသေ ပုၼ်ႈတႃႇတေမႃးလႄႇ ဢၼ်ပဵၼ်တႆးၵေႃႉၶွင်မၼ်းထူတ်ႉသၵၼ်ႇ။ မိူဝ်ႈမႃးထိုင်တီႈၽၵ်းတူမိူင်း ဢၼ်ပဵၼ်ၸဝ်ႈမႁႃႇပၢၼ်းၵေႃႈ ၸင်ႇလႆႈၵႂႃႇလၵ်ႉဢဝ်ၵူၼ်းပႂ်ႉၽၵ်းတူသေ မႃးထၢမ်ထိုင်ဢၼ်ပဵၼ်ၽီယၵ်ႉထူတ်ႉသၵၼ်ႇ။ ၵမ်းၼၼ်ႉ ဢၼ်ပဵၼ်ယၵ်ႉပႂ်ႉယၢမ်းၵေႃႈ ၸင်ႇလၢတ်ႈၼႄလွင်ႈတၢင်းဝႃႈ ထူတ်ႉသၵၼ်ႇလႆႈသုတ်းသဵင်ႈၵႂႃႇယဝ်ႉသေ မိူဝ်ႈလဵဝ် ၵုင်းလူင်ႇၵႃႇ ယူႇတႂ်ႈၵၢၼ်ဢုပ်ႉပိူင်ႇၶွင်ၽီပဵၵ်ႉၼႆသေ မိူဝ်ႈဢၼ်ၸဝ်ႈမႁႃႇပၢၼ်းလႆႈငိၼ်းၸိူင်ႉၼင်ႇၼၼ်ၵေႃႈ ၸင်ႇလႆႈတူၵ်းၸႂ် ပေႃးတၼ်းဝႃႈၽႃႉၽႃႇယဝ်ႉ။ ၵမ်းၼၼ်ႉၵေႃႈ ၸင်ႇလႆႈၸဵပ်းၸႂ်ၼႃႇ မိူဝ်ႈလႆႈငိၼ်းၸိူင်ႉၼင်ႇၼၼ် ၸင်ႇလႆႈသူင်ႇၵူၼ်းမၼ်းၼႆႉ ၶဝ်ႈၵႂႃႇထူပ်းဢၼ်ပဵၼ်ၽီပဵၵ်ႉသေ ၸင်ႇလၢတ်ႈႁႂ်ႈၽီပဵၵ်ႉၼႆႉ ဢွၵ်ႇမႃးယွမ်းၼွမ်းတူဝ်တေႃႇဢၼ်ပဵၼ်ၸဝ်ႈမႁႃႇပၢၼ်းၼႆသေ မိူဝ်ႈဢၼ်ၽီပဵၵ်ႉလႆႈငိၼ်းၸိူင်ႉၼင်ႇၼၼ်ၵေႃႈ ၸႂ်လမ်ၼႃႇ မၼ်းၼႆႉပဵၼ်ၸဝ်ႈၶုၼ်ႁေႃၶမ်းပႃးၼိုင်ႈ ပဵၼ်သင်လႄႈ တေလႆႈၵႂႃႇၵူမ်ႈၵွမ်းတေႃႇပိူၼ်ႈငၢႆႈငၢႆႈၸိူင်ႉၼင်ႇၼၼ်ၼႆသေ ၽီပဵၵ်ႉတႄႉႁူႉယူႇဝႃႈ ၼမ်ႉၵတ်ႉမၼ်းဢမ်ႇထိုင် ၵူၺ်းၵႃႈဢမ်ႇယွမ်းသေလႄႈ မၼ်းၸင်ႇလႆႈသူင်ႇၶၢဝ်ႇၵႂႃႇၶိုၼ်းဝႃႈ ပေႃးဝႃႈၶႂ်ႈသိမ်းၵုင်းလူင်ႇၵႃႇၵေႃႈ ႁႂ်ႈမႃးၶေႉၶဵင်ႇၵၼ် ႁႂ်ႈၵိုင်ႇတၢၼ်းၸိုဝ်ႈသဵင် ၸဝ်ႈၶုၼ်ႁေႃၶမ်းၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ၽီပဵၵ်ႉၵေႃႈ ၸင်ႇလႆႈမႃးၼပ်ႉတူၺ်း ဢၼ်ပဵၼ်ၵၢမ်ႇၸႃႇတႃႇတူဝ်ၸဝ်ႈၵဝ်ႇဝႃႈ ၸွင်ႇပႃႈၶၢတ်ႇၼႆသေ ၽီပဵၵ်ႉလႆႈၼပ်ႉတူၺ်းၵၢမ်ႇၸႃႇတႃႇမၼ်းယဝ်ႉ ယင်းဢမ်ႇပႆႇၶၢတ်ႇသေ ၽီပဵၵ်ႉၵေႃႈ ၸင်ႇလႆႈယုမ်ႇယမ်ဝႃႈ ပွၵ်ႈၼႆႉၵေႃႈ မၼ်းယင်းဢမ်ႇပႆႇထိုင်တွၼ်ႈတၢႆ။ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈမႁႃႇပၢၼ်း မိူဝ်ႈလႆႈငိၼ်းၸိူင်ႉၼင်ႇၼၼ်ယဝ်ႉၵေႃႈ ၸင်ႇလႆႈသင်ႇႁႂ်ႈသိုၵ်းႁၢၼ်မၼ်းၼႆႉ ႁၢင်ႈႁႅၼ်းဢဝ်တပ်ႉသိုၵ်းသေ ၽွမ်ႉၶဝ်ႈတိုၵ်းၵုင်းလူင်ႇၵႃႇ ၼႂ်းဝၼ်းမိူဝ်ႈၽုၵ်ႈ။ လႄႈ ၼႂ်းၶမ်ႈၶိုၼ်းၼႆႉ ဢၼ်ပဵၼ်ၽြႃးလၢမ်းၵေႃႈ ၸင်ႇလႆႈၼွၼ်းၽၼ်ႁၼ်ႁၢႆႉ ၼွၼ်းၽၼ်ႁၼ်ဝႃႈ မီးမုၵ်ႉၾႆးလူင် လုၵ်ႉမႃးၽၢႆႇၼႃႈတၢင်းၸၢၼ်းသေ လႄႈ ၵမ်းၼၼ်ႉၵေႃႈ မီးဢၼ်ပဵၼ်ၵူၼ်းၸၢႆး ယိပ်းဢၼ်ပဵၼ်လၢပ်ႇသၢမ်ယၢမ်ႈသေ မႃးၶႅၵ်ႇဢဝ်ႁူဝ်ၸႂ်ၶွင်ၽြႃးလၢမ်းၵႂႃႇ။ မိူဝ်ႈဢၼ်ၽြႃးလၢမ်းတိုၼ်ႇၶိုၼ်ႈမႃး ယၢမ်းၵၢင်ၼႂ်ၼၼ်ႉၵေႃႈ ၸင်ႇလႆႈၸႂ်ႉမေႃတွၵ်ႇလူင်မႃးတွၵ်ႇတူၺ်းသေ ၵမ်းၼၼ်ႉၵေႃႈ ၸင်ႇလၢတ်ႈဝႃႈ မိူဝ်ႈလဵဝ် ၵုင်းလူင်ႇၵႃႇ တိုၵ်ႉမီးၽေး ဢၼ်ပဵၼ်ႁႃႇၼုမၢၼ်ႇၵေႃႈ ပိူဝ်ႈတိုၵ်ႉၶဝ်ႈမႃးထူပ်းၽြႃးလၢမ်းသေ ၸင်ႇလႆႈငိၼ်းလွင်ႈၼႆႉ ၽွမ်ႉၵၼ်တင်းၽြႃးလၢမ်းသေ ၵမ်းၼၼ်ႉ ၽြႃးလၢမ်းၵေႃႈ ၸင်ႇလႆႈပိုတ်ႇပိုၼ်ၵၢင်ႇသေ သူင်ႇလိၵ်ႈၵႂႃႇတွင်ႈထၢမ်ထိုင်လွင်ႈတၢင်း တီႈၽီပဵၵ်ႉၵမ်းလဵဝ်သေ ၵၢင်ႇၵႄႈၶႅၼ်ႇဢၼ်ၼႆႉၵေႃႈ တူၵ်းမႃးၽၢႆႇၼႃႈၽၢႆႇတႃၶွင်ၽီပဵၵ်ႉသေ မိူဝ်ႈဢၼ်ၽီပဵၵ်ႉလႆႈႁၼ်ၸိူင်ႉၼင်ႇၼၼ်ၵေႃႈ ၸင်ႇလႆႈဢုၼ်ႇၸႂ်သေ ၵမ်းၼၼ်ႉၵေႃႈ ၸင်ႇလႆႈတႅမ်ႈထိုင်လွင်ႈတၢင်း တီႈဢၼ်ပဵၼ်မႃးတီႈၼႂ်းၵုင်းလူင်ႇၵႃႇတင်းမူတ်း သႂ်ႇတီႈပိုၼ်ၵၢင်ႇသေ ပိုတ်ႇပွၵ်ႈမိူဝ်းၶိုၼ်း။ လႄႈ မိူဝ်ႈလိၵ်ႈဢၼ်ၼႆႉ လႆႈမိူဝ်းထိုင်တီႈမိုဝ်းၶွင်ၽြႃးလၢမ်းယဝ်ႉၵေႃႈ ႁူႉဝႃႈ ၼႂ်းၶၢဝ်းယၢမ်းၼႆႉ မိူင်းၵုင်းလူင်ႇၵႃႇ တိုၵ်ႉပဵၼ်ၽေးတႄႉတႄႉၼႆသေ ၸင်ႇလႆႈပၼ်ၼႃႈတီႈပုၼ်ႈၽွၼ်း ႁႂ်ႈႁႃႇၼုမၢၼ်ႇမႃးၸွႆႈထႅမ်။ မိူဝ်ႈဢၼ်ၽီပဵၵ်ႉလႆႈဢၼ်ႁႃႇၼုမၢၼ်ႇမႃးၵေႃႈ ၸူမ်းသိူဝ်း ၵူၺ်းၵႃႈ မၼ်းဢမ်ႇၶႂ်ႈပဵၼ်ၸဝ်ႈၶုၼ်ႁေႃၶမ်း ဢၼ်ပႂ်ႉႁႂ်ႈပိူၼ်ႈမႃးၸွႆႈထႅမ်ယူႇတႃႇသေႇ။ မၼ်းတေယွၼ်းၶေႉၶဵင်ႇ ႁႂ်ႈတိုၵ်းဢဵၼ်ႁႅင်းသေၵွၼ်ႇ။ မိူဝ်ႈလႂ်မၼ်းဢမ်ႇပေႉယဝ်ႉ ၸင်ႇယွၼ်းႁႂ်ႈႁႃႇၼုမၢၼ်ႇၼႆႉ ၵႂႃႇၸွႆႈထႅမ်ၼႆသေ မိူဝ်ႈဢၼ်တင်းသွင်လၢတ်ႈတူၵ်းလူင်းၵၼ်လႆႈယဝ်ႉၵေႃႈ ဢၼ်ပဵၼ်ႁႃႇၼုမၢၼ်ႇၵေႃႈ ၸင်ႇလႆႈဝိၼ်သေ ယူႇၼိူဝ်ၵၢင်ႁၢဝ် ပႂ်ႉတူၺ်းသၢႆငၢႆငဝ်းလၢႆးၶွင်ၽီပဵၵ်ႉၵွၼ်ႇ။ ၽီပဵၵ်ႉၵေႃႈ ၸင်ႇလႆႈၶီႇၸၢင်ႉသေ ၶဝ်ႈၵႂႃႇၶေႉၶဵင်ႇၵၼ်တင်းၸဝ်ႈမႁႃႇပၢၼ်းသေ ၽီပဵၵ်ႉၼႆႉ ၶီႇၸၢင်ႉၶဝ်ႈၵႂႃႇတိုပ်ႉပၼ်လေႃႉၶွင်ၸဝ်ႈမႁႃႇပၢၼ်းၼၼ်ႉ ထိုင်တီႈပေႃးလႅဝ်။ ဢၼ်ပဵၼ်ယၵ်ႉမႁႃႇပၢၼ်းၵေႃႈ ၸင်ႇလႆႈပႆၸွမ်းလိၼ်သေ ၸင်ႇလႆႈၵျွၵ်းၶိုၼ်ႈတီႈငႃးၸၢင်ႉၶွင်ၽီပဵၵ်ႉ လႄႈ တင်းသွင်ၵေႃႈ ၸင်ႇလႆႈၶေႉၶဵင်ႇၵၼ်။ ၵူၺ်းၵႃႈ ၵမ်းလိုၼ်း ဢၼ်ပဵၼ်ၽီပဵၵ်ႉၵေႃႈ ၸင်ႇလႆႈၺႃးၸဝ်ႈမႁႃႇပၢၼ်းၼႆႉ ၽတ်ႉမၼ်းတူၵ်းၸၢင်ႉၵႂႃႇသေ မိူဝ်ႈဢၼ်ႁႃႇၼုမၢၼ်ႇလႆႈႁၼ်ၸိူင်ႉၼင်ႇၼၼ်ၵေႃႈ ၸင်ႇလႆႈလူင်းမႃးၸွႆႈထႅမ်ၵမ်းလဵဝ်သေ ၸင်ႇလႆႈၶဝ်ႈမႃးၶေႉၶဵင်ႇ ဢၼ်ပဵၼ်ၽီယၵ်ႉမႁႃႇပၢၼ်း လႄႈ ဢၼ်ပဵၼ်ႁႃႇၼုမၢၼ်ႇၼႆႉၵေႃႈ ၸႂ်ႉၶိူင်ႈယိပ်းမၼ်း ၽတ်ႉပၼ်တူဝ်ၶွင်ၽီယၵ်ႉမႁႃႇပၢၼ်းၼၼ်ႉ သမ်ႉပေႃးယၵ်ႉယွႆႈလူင်းၵႂႃႇမူတ်း လႄႈ သိၵ်ႇသမ်ႉပေႃးၶၢတ်ႇၵၼ်ၵႂႃႇသဵင်ႈ။ ၵူၺ်းၵႃႈ ဢၼ်ပဵၼ်တူဝ်ၶွင်ၽီယၵ်ႉမႁႃႇပၢၼ်းၼၼ်ႉၵေႃႈ ယင်းတိုၵ်ႉၶိုၼ်းမႃးၸပ်းၵၼ်ၶိုၼ်းမိူၼ်ၵဝ်ႇသေ မၼ်းဢမ်ႇပဵၼ်သင်။ ဢၼ်ပဵၼ်ၽီယၵ်ႉမႁႃႇပၢၼ်းၵေႃႈ ႁွင်ႉၶူဝ်သေ ၸင်ႇလႆႈၸၼ်ဢဝ်တူၼ်ႈထၢၼ်သေ ၵမ်းၼၼ်ႉ ၸွမ်းၽတ်ႉႁႃႇၼုမၢၼ်ႇ။ ႁႃႇၼုမၢၼ်ႇၵေႃႈ ၽွင်းၼင်ႇၼၼ် ၸင်ႇလႆႈၶဝ်ႈၵႂႃႇၶေႉၶဵင်ႇၶိုၼ်းသေ ယဵပ်ႇၼႃႈဢူၵ်းၶွင်ၽီယၵ်ႉမႁႃႇပၢၼ်းလႆႈယဝ်ႉသေ ၵမ်းၼၼ်ႉၵေႃႈ ၸင်ႇလႆႈႁွင်ႉထၢမ်ၽီပဵၵ်ႉဝႃႈ ပဵၼ်သင်လႄႈ ၽီယၵ်ႉတူဝ်ၼႆႉ မၼ်းၶႃႈႁႅမ်ဢမ်ႇတၢႆလႃးလႃး။ ၵမ်းၼၼ်ႉ ၽီပဵၵ်ႉၵေႃႈ ၸင်ႇလၢတ်ႈၼႄၵႂၢမ်းလပ်ႉဝႃႈ ဢၼ်ပဵၼ်ၽီယၵ်ႉတူဝ်ၼႆႉ လႆႈၽွၼ်းမႃးတီႈၽြႃးဢီႇသူၼ်သေ ဝႃႈတူဝ်မၼ်းၼႆႉ တေၶႃႈဢမ်ႇတၢႆ။ သင်ၸိူင်ႉၶႂ်ႈၶႃႈႁႅမ်မၼ်းၵေႃႈ တေလႆႈဢဝ်မိုဝ်းၸူၵ်းဢဝ်ႁူဝ်ၸႂ်မၼ်း ဢွၵ်ႇမႃးဝိပ်ႇႁႂ်ႈပေႃးလႅဝ်ၵႂႃႇၼႆသေ ၵမ်းၼၼ်ႉ ႁႃႇၼုမၢၼ်ႇ မိူဝ်ႈလႆႈႁူႉၸိူင်ႉၼင်ႇၼၼ်ၵေႃႈ ၸင်ႇလႆႈဢဝ်ၶိူင်ႈယိပ်းမၼ်းၼႆႉ ၽႃႇၼႃႈဢူၵ်းၶွင်ၽီယၵ်ႉမႁႃႇပၢၼ်းသေ ၸူၵ်းဢဝ်ႁူဝ်ၸႂ်မၼ်းယဝ်ႉ ၸင်ႇလႆႈဢွၵ်ႇမႃးဝိပ်ႇလႅဝ်ပႅတ်ႈသေ ထိုင်တီႈႁဵတ်းႁႂ်ႈဢၼ်ပဵၼ်ၽီယၵ်ႉမႁႃႇပၢၼ်းၼၼ်ႉ လႆႈတၢႆၵႂႃႇယူႇယဝ်ႉ။ လႄႈ ဝၢႆးသေ ၸဝ်ႈၽီယၵ်ႉမႁႃႇပၢၼ်း လႆႈတၢႆၵႂႃႇယဝ်ႉၵေႃႈ ဢၼ်ပဵၼ်ၽီပဵၵ်ႉၼၼ်ႉၵေႃႈ ၸင်ႇလႆႈပဵၼ်ၽၢႆႇဢွင်ႇပေႉပၢင်တိုၵ်းပွၵ်ႈၼႆႉသေ ၸင်ႇလႆႈႁွင်ႉဢဝ်ဢၼ်ပဵၼ်ႁႃႇၼုမၢၼ်ႇၼႆႉ ၶဝ်ႈမိူဝ်းတီႈၼႂ်းၵုင်းလူင်ႇၵႃႇ လႄႈ ယွၼ်းႁႂ်ႈႁႃႇၼုမၢၼ်ႇၼႆႉ လိုဝ်ႈတီႈၼႆႈသေ ၶိုၼ်းၼိုင်ႈသေၵွၼ်ႇ။ လႄႈ ၵမ်းၼၼ်ႉၵေႃႈ သမ်ႉပၢႆပၼ်ႁႂ်ႈဢၼ်ပဵၼ်ႁႃႇၼုမၢၼ်ႇ လႆႈထူပ်းၵၼ်တင်းဢၼ်ပဵၼ်ၼၢင်းပဵၼ်ယၵ်ႉၵၢႆသေ လီ တင်းသွင်ၼႆႉ ၸႂ်ထိုင်ၵၼ်ၼႃႇသေ လႄႈ ဢၼ်ပဵၼ်ႁႃႇၼုမၢၼ်ႇ လႄႈတင်းၼၢင်းပဵၼ်ယႃႇၵၢႆႇၵေႃႈ ၸင်ႇလႆႈၼွၼ်းၵွတ်ႇတၼ်တင်းၶိုၼ်း ထိုင်တီႈဢမ်ႇယွမ်းၶၢတ်ႇၵၼ်။ လႄႈ မိူဝ်ႈဢၼ်ထိုင်ၶၢဝ်းယၢမ်းၵၢင်ၼႂ်ၵေႃႈ ဢၼ်ပဵၼ်ပီႈပႅၵ်ႉ ၸင်ႇလႆႈမွပ်ႈဢၢပ်ႈပၼ် တီႈဢၼ်ပဵၼ်ၸဝ်ႈဢမၢတ်ႈပဝႃႇၼသုၼ် ဢၼ်ႁဵတ်းလီတေႃႇဝၢၼ်ႈမိူင်းမႃးတႃႇသေႇ ႁႂ်ႈမၼ်းလႆႈၵႂႃႇဢုပ်ႉပိူင်ႇမိူင်းၸၵ်ႉၵဝၼ်း တႅၼ်းတၢင်ၸဝ်ႈမႁႃႇဝၢၼ်းၼႆသေ လႄႈ မိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်ပဝႃႇၼသုၼ်ၵေႃႈ ၸင်ႇလႆႈဢွၵ်ႇၶၢဝ်းတၢင်းၵႂႃႇဢုပ်ႉပိူင်ႇမိူင်းၸၵ်ႉၵဝၼ်း လႄႈ ဢၼ်ပဵၼ်ႁႃႇၼုမၢၼ်ႇၵေႃႈ ၸင်ႇလႆႈပွၵ်ႈမိူဝ်းၶိုၼ်းတီႈမိူင်းၼူပ်ႉပူႇရီႇမၼ်းယူႇယဝ်ႉ။ လႄႈ ၼႆႉၵေႃႈပဵၼ်ဢပုမ်ႇရႃႇမၵဵၼ်း တွၼ်ႈထီႉ 26 တီႈၶႃႈလႆႈမႃးပိၼ်ႇပဵၼ်ၽၢႆႇတႆးသေ ၶႆႈၼႄၽူႈပၼ်ႁႅင်းၶဝ် ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ သင်ၸိူဝ်ႉဝႃႈ မီးတီႈၽိတ်းတီႈပိူင်ႈ လႄႈ မီးတီႈတူၵ်းႁူင်တူၵ်းႁၢႆၵႂႃႇၼႆၵေႃႈ ၶႅၼ်းတေႃႈဝၢင်းၶႂၢင်းပၼ်ၶႃႈ ယႃႇၼမ်သေၵမ်း။ ထူပ်းၵၼ်တွၼ်ႈမႂ်ႇတၢင်းၼႃႈၶႃႈ။ ၽူႈပိၼ်ႇၶႆႈဢပုမ်ႇ ၶႃႈႁဝ်း ၸၢႆးၼၼ်ႇတႃႇ ဝၢၼ်ႈၸိင်း။ ၵွၼ်ႈသီႇမၢၵ်ႇၵုတ်ႈ ပီႈယိင်းၸၢမ်ႇ ၸႂ်ႉလီၸႂ်ႉၶႅမ်ႉ ၸႂ်ႉယဝ်ႉႁၼ်ၽွၼ်းလီ မႅၼ်ႈပုၼ်ႈတႃႇၸိူဝ်းဢၼ်ပဵၼ် ၼႃႈၽႃႈ ၼႃႈသိဝ် ႁွႆးမၼ်ႉ လႅင်ၸွမ်းၽိဝ်ၼႃႈ ၼႃႈႁႅင်ႈ ၼႃႈဢမ်ႇၸိုၼ်ႈသႂ် ၵွၼ်ႈသီႇမၢၵ်ႇၵုတ်ႈၼႆႉ ၸွႆႈလႆႈၶႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် သူၼ်ၸႂ် ၶႂ်ႈၸၢမ်းၸႂ်ႉတူၺ်း ၶႂ်ႈပၼ်ႁႅင်း လႄႈ သိုပ်ႇပဵၼ်တူဝ်တႅၼ်းၵႃႉၶၢႆ တၵ်ႉမႃးတၢင်းၾဵတ်ႉ လႄႈ တိၵ်ႉတွၵ်ႉ ၶႃႈႁဝ်း ၸၢႆးၼၼ်ႇတႃႇ ဝၢၼ်ႈၸိင်း သူင်ႇပၼ်တၢင်းမိူင်းတႆး လႄႈ မိူင်းထႆး လႆႈၵူႈတီႈၶႃႈ။